မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉ တႆးၵေႃႉႁၵ်ႉ လႄႈ ၼပ်ႉထိုဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင် ၽူႈထွမ်ႇငိၼ်းတင်းသဵင်ႈၶႃႈ။ မီးပီႈၼွင်ႉ လၢႆၵေႃႉလၢႆၵူၼ်း မီးတင်းၼမ် ထူဝ်းမႃးထၢမ်။ မၢင်ၵေႃႉၵေႃႈ ထၢမ်ဝႃႈ ၶႃႈၵိူတ်ႇဝၼ်းသဝ် တေဢဝ်မႆႉသင် ႁဵတ်းၽြႃးၵူဝ်းၵႂၢႆႇ ၼေႃႈ။ မၢင်ၵေႃႉၵေႃႈ ထၢမ်ဝႃႈ ၶႃႈၼႆႉပဵၼ် ၵူၼ်းႁၵ်ႉၸိူဝ်ႉၸၢတ်ႈဝၢၼ်ႈမိူင်း ၵူၼ်းႁၵ်ႉၽႅၼ်ႇလိၼ်တူဝ်ၵဝ်ႇ ၵူၼ်းႁၵ်ႉဝၢၼ်ႈမိူင်းတူဝ်ၵဝ်ႇ ၶႃႈႁဵတ်းၵၢၼ် ပေႃႈၽႃႉမႄႈမိူင်း ၶႃႈႁဵတ်းၵၢၼ် ၸိူဝ်ႉၸၢတ်ႈဝၢၼ်ႈမိူင်း ၶႃႈႁၵ်ႉၽႅၼ်ႇလိၼ်တူဝ်ၵဝ်ႇ ၶႃႈႁၵ်ႉမိူင်းၵိူတ်ႇၶႃႈ ၶႃႈၵိူတ်ႇမိူင်းတႆး ၶႃႈၵေႃႈႁၵ်ႉမိူင်းတႆး။ မိူဝ်ႈလဵဝ်ၼႆႉ ၶႃႈပဵၼ်သိုၵ်း ပဵၼ်ၵေႃႉသိုၵ်း ပဵၼ်ၽူႈႁၢပ်ႇၵၢၼ် ႁၵ်ႉၽႅၼ်ႇလိၼ်ဝၢၼ်ႈမိူင်း ၵႅတ်ႇၶႄဝၢၼ်ႈမိူင်း ၵႅတ်ႇၶႄၸိူဝ်ႉၸၢတ်ႈဝၢၼ်ႈမိူင်း ၵေႃႇသၢင်ႈ ပူၵ်းပွင် ၸိူဝ်ႉၸၢတ်ႈဝၢၼ်ႈမိူင်း ၼႃႇ။ ၶဝ်ၸဝ်ႈထူဝ်းမႃး ၶဝ်ၸဝ်ႈထၢမ်ဝႃႈ ႁဝ်းၶႂ်ႈလႆႈမၢႆၽူင်း ႁဝ်းၶႂ်ႈလႆႈမၢႆၸၢၵ်ႈလၢတ်ႈ လွတ်ႈၽေး ၼႆဝႃႈ။ ၶဝ်ၸဝ်ႈၶႂ်ႈလႆႈမၢႆၸၢၵ်ႈလၢတ်ႈ မၢႆၸၢၵ်ႈလၢတ်ႈဢၼ်လွတ်ႈၽေး မၢႆၽူင်းဢၼ်လွတ်ႈၽေး ၼႃႇ။ မိူဝ်ႈၼႆႉ ၶႃႈလႆႈဢွၵ်ႇမႃးလၢတ်ႈ ၵူႈၵေႃႉၵူႈၵူၼ်း ႁႂ်ႈၸႂ်ႉလႆႈမိူၼ်ၵၼ် ၸွမ်းၼင်ႇ သူၸဝ်ႈ ထူဝ်းမႃးထၢမ် ထူဝ်းမႃးယွၼ်း ၶႂ်ႈလႆႈမၢႆၽူင်းလွတ်ႈၽေး ၶႂ်ႈလႆႈမၢႆၸၢၵ်ႈလၢတ်ႈဢၼ်လွတ်ႈၽေးၼႆ မိူဝ်ႈၼႆႉ တႅမ်ႈဝႆႉၶႃႈၼေႃႈ တႅမ်ႈဝႆႉၶႃႈ တႅမ်ႈလႄႈၵေႃႈ ၵႂႃႇႁႃသိုဝ်ႉ ၵႂႃႇႁႃသိုဝ်ႉ ဢဝ်သႂ်ႇဝႆႉၼႂ်းၸၢၵ်ႈလၢတ်ႈၼေႃႈ သႂ်ႇဝႆႉၼႂ်းၸၢၵ်ႈလၢတ်ႈ သႂ်ႇဝႆႉၼႂ်းမၢႆၽူင်း သူၸဝ်ႈႁဵတ်းၵၢၼ်သင်ၵေႃႈ လွတ်ႈၽေး လွတ်ႈၽေး လွတ်ႈယၢၼ်ႇၽေး ၵၢင်းယၢၼ်ႇၵၢင်း တႄႉတႄႉၶႃႈ။ ၼွၵ်ႈသေလိူဝ်ၵူၼ်းတီႈ ႁဵတ်းၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်း ႁၵ်ႉၽႅၼ်ႇလိၼ်ၵိူတ်ႇ ႁၵ်ႉဝၢၼ်ႈၵိူတ်ႇမိူင်းၼွၼ်း လိူဝ်သေၼၼ်ႉၵေႃႈ ၸႂ်ႉလႆႈၶႃႈ။ မိူၼ်ၼင်ႇဝႃႈ ၵူၼ်းႁဵတ်းၵၢၼ်ယႂ်ႇၵၢၼ်လူင် ၵူၼ်းႁေႃႈၵႃး ၵူၼ်းႁေႃႈလူတ်ႉ ၵူၼ်းႁဵတ်းၵၢၼ်ၵေႃႇသၢင်ႈ လၵ်ႉသမ်ႇမႃး ၵူၼ်းလိုဝ်ႈမႆႉ ၵူၼ်းတတ်းတူၼ်ႈမႆႉ ၵူၼ်းႁဵတ်းၵၢၼ်ယႂ်ႇငၢၼ်းလူင် ၵူၼ်းၵႆႉၶီႇႁိူဝ်းဝိၼ် ၵူၼ်းၵႆႉၶီႇႁိူဝ်း ၵူၼ်းၵႆႉၶီႇၵႃး ၸိူဝ်းၼႆႉ ၸႂ်ႉလႆႈၵူႈၵေႃႉၶႃႈ။ ပေႃးဝႃႈ တီႈပွင်ႇမၼ်း ပွင်ႇဝႃႈ ပေႃးဝႃႈ ၼမ်ႇပၢတ်ႈၽူင်းၸိူဝ်းၼႆႉ မၢႆၽူင်းၸိူဝ်းၼႆႉ ယူႇဝႆႉၼႂ်းမိုဝ်း ပေႃးၼႆၵေႃႈ ၸဝ်ႈၵဝ်ႇၵေႃႈ လွတ်ႈၽေးတႃႇသေႇ ၸဵမ်မိူဝ်ႈလုၵ်ႉမိူဝ်ႈၼင်ႈ ၸဵမ်မိူဝ်ႈယၢင်ႈမိူဝ်ႈပႆ ၸဵမ်မိူဝ်ႈဢႆမိူဝ်ႈၼွၼ်း ၸဵမ်မိူဝ်ႈႁူႉတူဝ်လႄႈ ဢမ်ႇႁူႉတူဝ် ဢမ်ႇႁူႉတူဝ်ၵေႃႈယဝ်ႉ ႁူႉတူဝ်ၵေႃႈယဝ်ႉ တိုၼ်းလွတ်ႈၽေးတႄႉတႄႉၶႃႈ။ တိုၼ်းလွတ်ႈၽေးတႄႉတႄႉ လွတ်ႈၽေးတႃႇသေႇၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၢႆၽူင်းၸိူဝ်းၼႆႉ သူၸဝ်ႈၵေႃႈ တႅမ်ႈႁေ ၵႂႃႇႁႃသိုဝ်ႉၸႂ်ႉၶႃႈၼေႃႈ၊ ၵႂႃႇသိုဝ်ႉၸႂ်ႉ။ ၼမ်ႇပၢတ်ႈၽူင်းၼႆႉ လူဝ်ႇၵႂႃႇသိုဝ်ႉၼႂ်းမိူင်းလူင်ဢေႃႈ။ ပေႃးဝႃႈသူၸဝ်ႈသိုဝ်ႉဝၢၼ်ႈၼွၵ်ႈၼႃးပၢင်ႇၼႆႉ မၼ်းပဵၼ်ဢၼ်ပွမ်မၼ်း မၼ်းပဵၼ်ဢၼ်ၵႅၵ်ႉမၼ်း မၼ်းပဵၼ်ပိူၵ်ႇမၼ်းၼႃႇ မၼ်းပဵၼ်ဢၼ်တူႉမၼ်း မၼ်းပဵၼ်ၸႂ်ႉငၢမ်ႉမၼ်း။ ၵဝ်ၶႃႈယၢမ်ႈလၢတ်ႈၼႄသူၸဝ်ႈယူႇဝႃႈ မိူၼ်ပိူၼ်ႈႁဵတ်းသဝ်ႁိူၼ်းၼၼ်ႉၼႃႇ ပိူၼ်ႈႁဵတ်းသဝ်ႁိူၼ်း ပိူၼ်ႈထၢၵ်ႇပိူၵ်ႇမၼ်းပႅတ်ႈ ပိူၼ်ႈထၢၵ်ႇပိူၵ်ႇမၼ်းပႅတ်ႈ ထႅဝ်ၵေႃႈလွၼ်ႉၵႅၼ်ႇၼႆႉ ပိူၼ်ႈႁဵတ်းသဝ်ႁိူၼ်း။ ၵူၼ်းၵမ်ႈၽွင်ႈသမ်ႉ ၵဵပ်းဢဝ်ပိူၵ်ႇႁႂ်ႈမႃးၶၢႆ မႃးၶၢႆပၼ် ပေႃႈမႄႈၵူၼ်းမိူင်း ၸိူဝ်းတီႈပိူၼ်ႈဢမ်ႇႁူႉ ပိူၼ်ႈဢမ်ႇႁူႉသင် ၵမ်ႈၽွင်ႈၵေႃႈ ပိူၼ်ႈဢမ်ႇမီးငိုၼ်း ဢမ်ႇမီးငိုၼ်းသမ်ႉ ၶႂ်ႈၸႂ်ႉမိူၼ်ပိူၼ်ႈ ၵမ်ႈၽွင်ႈၵေႃႈ ပိူၼ်ႈတၢင်းႁူႉဢမ်ႇထိုင် ပိူၼ်ႈၵေႃႈၶႂ်ႈၸႂ်ႉ ၶဝ်ၵေႃႈသိုဝ်ႉမႃး ပေႃးပေႃးပႄးပႄး မႃးဝၢင်းၶၢႆ မၼ်းၵေႃႈၸႂ်ႉလႆႈယူႇ ဢၼ်ၸႂ်ႉလႆႈတႄႉ တႄႇဝႃႈ မၼ်းဢမ်ႇလွတ်ႈၽေးၼႃႇ မၼ်းဢမ်ႇလွတ်ႈၽေး။ ပေႃးၶႂ်ႈလႆႈမၢႆၽူင်းလီ ပေႃးၶႂ်ႈလႆႈမၢႆၸၢၵ်ႈလၢတ်ႈဢၼ်လီ ပေႃးၶႂ်ႈလႆႈမၢႆၽူင်းၸႃႉလီၼႆ လူဝ်ႇၵႂႃႇသိုဝ်ႉမိူင်းလူင်ၶႃႈ။ လူဝ်ႇသိုဝ်ႉမိူင်းလူင်။ ၼႂ်းမိူင်းလူင်ၼႆႉ မၼ်းမီးၵူႈတီႈၶႃႈ၊ မီးၵူႈတီႈဢႃႈ မိူင်းလူင်ၼႆႉ မီးၵူႈမိူင်းမိူင်းဢႃႈ ၼႂ်းၵမ်ႇၽႃႇၼႆႉ ၼႂ်းမိူင်းလူင်ၼႆႉ မီးဢၼ်လီၼႆႉ။ ဝၢၼ်ႈၼွၵ်ႈၼႃးပၢင်ႇၼႆႉ ပိူၼ်ႈသိုဝ်ႉမိူဝ်းဢၼ်ထုၵ်ႇထုၵ်ႇ ဢၼ်ပေႃးပေႃးမၼ်းၼႃႇ ပိူၼ်ႈမိူဝ်းၶၢႆ ၼၼ်ႉ ၵူၼ်းၵႃႉၶဝ်မိူဝ်းၶၢႆၵၼ်ၼႃႇ။ ပေႃးၶႂ်ႈလႆႈဢၼ်ၵႄႈၵႄႈ ပေႃးၶႂ်ႈလႆႈဢၼ်ၶႅမ်ႉၶႅမ်ႉ ပေႃးၶႂ်ႈလႆႈဢၼ်လီလီ လူဝ်ႇၶဝ်ႈသိုဝ်ႉၼႂ်းမိူင်းလူင်ၶႃႈၼႃႇ။ မိူင်းလူင် ၼႂ်းဝဵင်းလူင်ၼႆႉ မီးၵူႈတီႈၶႃႈ။ ဝႆႉၵၢၼ်ဝႆႉငၢၼ်းၼႆႉၵေႃႈ ႁႃသိုဝ်ႉဢၼ်လီလီမၼ်းမႃးၸႂ်ႉ။ ပေႃးဝႃႈႁဝ်းၸႂ်ႉၼႆၵေႃႈ မၼ်းၵေႃႈပဵၼ်ၵူႈ ယူႇၸွမ်းႁဝ်း ၵႂႃႇၸွမ်းႁဝ်း ပႆၸွမ်းႁဝ်း ယူႇၸွမ်းႁဝ်းတႃႇသေႇ။ ပေႃးႁဝ်းလူဝ်ႇလၢတ်ႈသင်ၵေႃႈ ႁဝ်းၵေႃႈႁမ်ႉ ဢႃးၵူဝ်း ႁေဢဝ်ၵေႃႈလၢတ်ႈၼႃႇ။ ဢႃးၵူဝ်း 10 တူဝ်ၼႆႉ ႁေၵေႃႈလၢတ်ႈ။ ၼမ်ႇပၢတ်ႈၽူင်းၼႆႉ မၼ်းမီး 10 တူဝ် 10 တူဝ်ၼႃႇ။ မၼ်းပဵၼ်တူဝ်ၵၼ်ၼၼ်ႉ 10 တူဝ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ယွၼ်းႁႂ်ႈပေႃႈမႄႈပီႈၼွင်ႉၶဝ် တိုၼ်ႇၼႃႇ တိုၼ်ႇတူဝ်ၵၼ်သေၵမ်း၊ တိုၼ်ႇၵၼ် ႁူႉၵၼ် တူင်ႉတိုၼ်ႇၵၼ်ၼႃႇ တူင်ႉတိုၼ်ႇၵၼ် တိုၼ်ႇၵၼ်သေၵမ်းၶႃႈ။ ယႃႇပေတိုဝ်ႉ ယႃႇပေဝႃႈယၢပ်ႇ ယႃႇပေလိူဝ်ၵႂၢမ်း ၶႅၼ်းတေႃႈပွင်ႇၸႂ်သေၵမ်းၶႃႈ။ ႁဝ်းၶႃႈႁဵၼ်းႁူႉမႃး မႃးလၢတ်ႈၼႄသူၸဝ်ႈ သူၸဝ်ႈၵဵပ်းဢဝ်ၵႂႃႇၸႂ်ႉ ႁႂ်ႈပဵၼ်ၽွၼ်းလီတႃႇၸီးဝိတ်ႉသူၸဝ်ႈ သၢႆၸႂ်သူၸဝ်ႈ ၽဝၸၢတ်ႈပၢၼ်သူၸဝ်ႈ ႁႂ်ႈသူၸဝ်ႈပဵၼ်ၽူႈမၢၵ်ႈၵူၼ်းမီး ႁႂ်ႈသူၸဝ်ႈပဵၼ်သထေးလူင် ႁႂ်ႈသူၸဝ်ႈဢႃႇယုယိုၼ်းယၢဝ်း ႁႂ်ႈသူၸဝ်ႈၵႂႃႇလႂ်ပႆလႂ်ၵေႃႈ ႁႂ်ႈလွတ်ႈၽေးၼႃႇ။ မိူၼ်ၸိူင်ႉၼင်ႇ တႆးၵေႃႉၶဝ်တီႈႁဵတ်းၵၢၼ်ယႂ်ႇ ႁဵတ်းၵၢၼ်လူင် ႁဵတ်းထူဝ်းမႃး သိုပ်ႇၽူင်းမႃး သိုပ်ႇသၢႆမႃးဝႃႈ ႁဝ်းၶႃႈၶႂ်ႈလႆႈမၢႆၽူင်း ၶႂ်ႈလႆႈမၢႆၸၢၵ်ႈလၢတ်ႈ ဢၼ်လွတ်ႈၽေး ဢၼ်ဝႃႈၼၼ်ႉၼႃႇ။ မိူဝ်ႈၼႆႉၼႆႉ ၶႃႈၵေႃႈလိူၵ်ႈမႃး မီးႁူၵ်းၵူႈ ဢဝ်တႅမ်ႈဝႆႉၶႃႈၼေႃႈ။ ပေႃးဝႃႈတႅမ်ႈဝႆႉၼႆၵေႃႈ ၵႂႃႇႁႃၸႂ်ႉ ၵႂႃႇသိုဝ်ႉမႃးၸႂ်ႉ သိုဝ်ႉဝႆႉၼႂ်းမၢႆၽူင်းသူၸဝ်ႈ။ သူၸဝ်ႈႁေႃႈၵႃးႁေႃႈလူတ်ႉၵေႃႈလွတ်ႈၽေး၊ သူၸဝ်ႈၵႂႃႇတၢင်းလႂ်ၵေႃႈလွတ်ႈၽေးၼႃႇ။ ၵႂႃႇႁဵတ်းၵၢၼ်ယႂ်ႇၵၢၼ်လူင်ၼႃႇ ႁဵတ်းၵၢၼ်ယႂ်ႇၵၢၼ်လူင် မၼ်းယင်းလႆႈႁဵတ်းၵၢၼ်ၼၼ်ႉ သူၸဝ်ႈႁဵတ်းၼၼ်ႉၼႃႇ၊ ၵၢၼ်သူၸဝ်ႈႁဵတ်းၼၼ်ႉ ၵၢၼ်သင်ၵေႃႈယဝ်ႉ သူၸဝ်ႈတိုၼ်းလွတ်ႈၽေးၼေႃႈ။ ၵၢၼ်သင်ၵေႃႈယဝ်ႉ ၵၢၼ်ၵူႈမဵဝ်းၵူႈမဵဝ်း တီႈသူၸဝ်ႈႁဵတ်းၼၼ်ႉ တိုၼ်းလွတ်ႈၽေးၶႃႈ၊ တိုၼ်းလွတ်ႈၽေး လွတ်ႈၽေး လွတ်ႈယၢၼ်ႇ ၽေးၵၢင်းယၢၼ်ႇၵၢင်းၶႃႈ။ မၢႆၽူင်းဢၼ်ၵဝ်ၶႃႈမႃးပၼ်သူၸဝ်ႈၼႆႉ ပဵၼ်မၢႆၽူင်းလွတ်ႈၽေးၶႃႈ။ မိူၼ်ၽြႃးလီလီ မိူၼ်ၽြႃးၽႃႉလဵၵ်းလႆၼႃႇ၊ မိူၼ်ၼင်ႇလၵ်းၽွႆးၵတ်ႉ ၶူဝ်းသွင်ႇၵတ်ႉၶႃႈၼႃႇ၊ မိူၼ်ၶူဝ်းသွင်ႇၵတ်ႉ။ ဢၼ်ၶဝ်ဢဝ်မႃးပၼ်သူၸဝ်ႈၼႆႉ တူဝ်ၼပ်ႉၸိူဝ်းၼႆႉ ႁႂ်ႈမီးဝႆႉၼႂ်းမၢႆၽူင်းသူၸဝ်ႈ၊ ႁႂ်ႈမီးဝႆႉၼႂ်းၸၢၵ်ႈလၢတ်ႈသူၸဝ်ႈၼႃႇ။ 895 895 598 598 598 ႁႂ်ႈမိူၼ်ၼႆၶႃႈ၊ ႁႂ်ႈမိူၼ်ၶႃႈႁေႃးၼႆၶႃႈ၊ ႁႂ်ႈၸပ်းၵၼ်ၸိူင်ႉၼႆ။ 898 898 898 989 989 989 998 998 998 899 899 899။ ဢၼ်ၼႆႉပဵၼ်မၢႆၽူင်းလွတ်ႈၽေး မၢႆၸၢၵ်ႈလၢတ်ႈလွတ်ႈၽေးၶႃႈဢေႃႈ။ ၼႆႉၶႃႈ တႅမ်ႈဝႆႉၶႃႈ။ တႅမ်ႈဝႆႉၶႃႈၼေႃႈ၊ တႅမ်ႈဝႆႉၶႃႈ။ ပေႃးဝႃႈဢမ်ႇပွင်ႇၸႂ်ၵေႃႈ သိုပ်ႇၽူင်းမႃးၸူး ထၢမ်လႆႈၶႃႈ။ သင်ဝႃႈဢမ်ႇပွင်ႇၸႂ်ၼႃႇ ၼႂ်းမၢႆၽူင်းၼႆႉ မီး 10 တူဝ်ၼႃႇ၊ ၼႂ်းမၢႆၽူင်းၼႆႉ မီး 10 တူဝ်။ ၼႂ်းမၢႆၽူင်း 10 တူဝ်ၼႆႉ သုၼ်မၼ်း ႁႂ်ႈမီးတူဝ်လဵဝ်ၵူၺ်းၼႃႇ။ သုၼ်ၼႃႇ 00 ၼႆႉ ႁႂ်ႈမီးတူဝ်လဵဝ်ၵူၺ်း။ တူဝ်သုၼ်ႁႂ်ႈမီးတူဝ်လဵဝ်ဝႆႉၶႃႈ။ ပေႃးဝႃႈ သုၼ်ၼႆႉတေပဵၼ်ယေႃးၵႃႇ ၼႃႇ၊ သုၼ်ၼႆႉပဵၼ်ယေႃးၵႃႇ ယေႃးၵႃႇၼမ်ၼႃႇ။ သုၼ်ပဵၼ်ယေႃးၵႃႇ သုၼ်ႁဵတ်းႁႂ်ႈငိုၼ်းႁူဝ်ႈ ပဵၼ်လူမ်းယွင်ႇ ဢမ်ႇမီးငိုၼ်း ပဵၼ်ယေႃးၵႃႇၼမ်ၼႃႇ သုၼ်။ ၵွပ်ႈပိူဝ်ႈၸိူင်ႉၼၼ် သုၼ်ၼႆႉႁႂ်ႈမီးတူဝ်လဵဝ်ၵူၺ်းၼႃႇ၊ ႁႂ်ႈမီးတူဝ်လဵဝ်ၵူၺ်း။ သုၼ်ၼႆႉႁႂ်ႈမီးတူဝ်လဵဝ်။ ယဝ်ႉၵေႃႈ 1221 ဢၼ်ၼႆႉဢမ်ႇလီၼႃႇ ယႃႇပေၸႂ်ႉၼႃႇ။ 1221 ၼႆႉ ပွင်ႇၸပ်းၵၼ်ၼႆႉ ပဵၼ်ၵူၼ်းယွင်ႇ ပဵၼ်ၵူၼ်းမီးလူမ်းယွင်ႇ။ ၼိုင်ႈဝၼ်းလၢတ်ႈၼိုင်ႈမဵဝ်း ၼိုင်ႈဝၼ်းဢုပ်ႇၼိုင်ႈမဵဝ်း။ ပိူၼ်ႈယူႇၸမ်ပႃးၵႂၢင်ႈ ၵေႃႉၼႆႉၼႆႉ မိူဝ်ႈၼႆႉလၢတ်ႈမဵဝ်း မိူဝ်ႈဝႃးလၢတ်ႈမဵဝ်း ဝၼ်းၼၼ်ႉလၢတ်ႈမဵဝ်း ၵမ်းၼႆႉလၢတ်ႈမဵဝ်း ၵမ်းမၼ်းၼႆႉသင် ၼိုင်ႈဝၼ်းလၢတ်ႈသွင်သၢမ်မဵဝ်း လၢတ်ႈဢမ်ႇတွင်း လၢတ်ႈဢမ်ႇႁဵတ်း လၢတ်ႈဢမ်ႇတွင်း ပိူၼ်ႈၵေႃႈဢိမ်ႇ ပိူၼ်ႈၵေႃႈဝိူဝ်ႇမၼ်းၼႃႇ။ မၼ်းပဵၼ်ၵူၼ်းၶိုၼ်ႈၶိုၼ်ႈလူင်းလူင်း ၵမ်းၶိုၼ်ႈၵမ်းလူင်း ၵမ်းလပ်းသိင်ႇ ၵမ်းမိူင်းလႅင်း မၼ်းပဵၼ်ၵူၼ်းၸိူင်ႉၼၼ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ 1221 ၼႆႉ ယႃႇပေၸႂ်ႉ တၢင်းႁၵ်ႉဢမ်ႇလီ။ ၽူဝ်မေးၵေႃႈဢမ်ႇႁၵ်ႉၵၼ် တႆးၵေႃႉၵေႃႈဢမ်ႇႁၵ်ႉၵၼ် ပေႃႈမႄႈလုၵ်ႈၵၼ်ၵေႃႈဢမ်ႇႁၵ်ႉၵၼ် ပီႈၼွင်ႉၵၼ်ၵေႃႈဢမ်ႇႁၵ်ႉၵၼ် တပႄးတင်းသြႃႇၵေႃႈဢမ်ႇႁၵ်ႉၵၼ် ၽႂ်ၵေႃႈဢမ်ႇႁၵ်ႉၼႃႇ။ 1221 ၼႆႉ ပႅတ်ႈ ပေႃးၽႂ်မီးၵေႃႈပႅတ်ႈႁေ ယႃႇပေၸႂ်ႉလႃးလႃး မၼ်းဢမ်ႇလီၼႃႇ။ ပိူၼ်ႈဢမ်ႇႁၵ်ႉ တၢင်းႁၵ်ႉဢမ်ႇလီဝႃႈ 1221 ၼႆႉ တၢင်းႁၵ်ႉဢမ်ႇလီ။ 1331 ဢၼ်ၼႆႉၵေႃႈ ယႃႇပေၸႂ်ႉ မၼ်းမီးလၢပ်ႈၼႃႇ။ 1331 ၼႆႉ မီးၽေးၼမ်ၼႃႇ ၽေးၵိူတ်ႇယွၼ်ႉသူပ်းၼႃႇ သူပ်း လႃႈလီႈလၢတ်ႈ လႃႈလီႈဝႃႈ မၼ်းမီးသတိ။ ၵူၼ်းဢမ်ႇမီးသတိၼႆႉ လၢတ်ႈဢွၵ်ႇႁင်ၵေႃႈဢမ်ႇႁူႉ လၢတ်ႈဢွၵ်ႇၵႂႃႇၵမ်းဢွၵ်ႇၵမ်းပဵၼ် လၢတ်ႈၵႂႃႇၵမ်းပွင်ႇၵမ်းပဵၼ် လၢတ်ႈဢွၵ်ႇၵႂႃႇ ပွင်ႇလၢတ်ႈပူၼ်ႉသူပ်းယဝ်ႉသမ်ႉ မၢင်ပွၵ်ႈသမ်ႉႁႆႈ မၢင်ပွၵ်ႈသမ်ႉၸႂ်လဵၵ်ႉ မၢင်ပွၵ်ႈသမ်ႉၶေႃးၶူမ် သူပ်းသမ်ႉဢမ်ႇလီ လၢတ်ႈလွင်ႈဢမ်ႇလီ ဝႃႈပိူၼ်ႈဢမ်ႇလီၼႃႇ။ လၢပ်ႈၵေႃႈဢမ်ႇမီး ၸႂ်ၵျၢမ်း တေႃးသယႂ်ႇ ၸႂ်ပိတ်းၸႂ်ပွတ်း ၸႂ်လမ်ငၢႆႈ ပဵၼ်ၵူၼ်းဢမ်ႇမီးသတိ ပဵၼ်ၵူၼ်းတီႈ တေႃးသယႂ်ႇ မႃႇၼယႂ်ႇ တေႃးသယႂ်ႇ ၸႂ်ၵျၢမ်း ၸႂ်ပိတ်းၸႂ်ပွတ်းၼႃႇ ပဵၼ်ၵူၼ်းၸႂ်ၵႅပ်ႈ ပဵၼ်ၵူၼ်း ဢဝ်တူဝ်ၸဝ်ႈၵဝ်ႇဝႃႈၵေႃႉလဵဝ်။ ပေႃးၸဝ်ႈၵဝ်ႇႁဵတ်းၼႆ ၸႂ်ႈၵူႈမဵဝ်း မႅၼ်ႈၵူႈမဵဝ်း ထုၵ်ႇၵူႈမဵဝ်း။ ပေႃးပိူၼ်ႈႁဵတ်းသမ်ႉဝႃႈ ဢမ်ႇၸႂ်ႈ ဢမ်ႇၸႂ်ႈ ဢမ်ႇမႅၼ်ႈ ပဵၼ်ၵူၼ်းၸႂ်ဢမ်ႇလီၼႃႇ ပဵၼ်ၵူၼ်းၸႂ်ၵူတ်ႉ ပဵၼ်ၵူၼ်းၸႂ်ငေႃးၼႃႇ။ 1331 ၼႆႉ ယႃႇပေၸႂ်ႉလႃးလႃးၼႃႇ ယႃႇပေၸႂ်ႉၼႃႇ 1331။ 1221 တၢင်းႁၵ်ႉဢမ်ႇလီ။ 1331 ၼႆႉ ၸႂ်ၵျၢမ်း တေႃးသယႂ်ႇ ၸႂ်ပိတ်း ၸႂ်ၵူတ်ႉ ၸႂ်ငေႃးၼႃႇ ၽေးၼမ်ၼႃႇ။ 1881 ၺႃးလႅၼ် ၺႃးၵဝ်းဢႃႉ ၺႃးပႅတ်ႉ ၺႃးလႅၼ်။ 1881 ၼႆႉၵေႃႈ ယႃႇပေၸႂ်ႉ။ ပိူၼ်ႈယိမ်ၵေႃႈ ပိူၼ်ႈသူင်ႇၶိုၼ်းၼႃႇ၊ ပိူၼ်ႈမႃးၵူႈၵေႃႈ ပိူၼ်ႈတႅၼ်း၊ ပိူၼ်ႈမီးငိုၼ်းၵေႃႈ ၺႃးပိူၼ်ႈမႃးလႅၼ် ၺႃးပိူၼ်ႈမႃးၵဝ်း သုမ်းၵႂႃႇၼႃႇ။ မၢင်ပွၵ်ႈၵေႃႈ ႁဵတ်းသုမ်းၵေႃႉလဵဝ်၊ မၢင်ပွၵ်ႈၵေႃႈ ၽူဝ်မေးဢမ်ႇလႆႈယူႇၸွမ်းၵၼ်၊ ၽူဝ်မေးလႆႈယူႇၵေႃႉတီႈၵေႃႉတၢင်း၊ မၢင်ပွၵ်ႈၵေႃႈ ပီႈၼွင်ႉၵဝ်း၊ မၢင်ပွၵ်ႈၵေႃႈ ၸိူဝ်ႉၶိူဝ်းၸဝ်ႈၵဝ်ႇၵဝ်းၶိုၼ်းၼႃႇ၊ ၺႃးလႅၼ် ၺႃးၵဝ်း ၺႃးပိူၼ်ႈယႃႉ ယၢၼ်သူၼမ်ၼႃႇၼႃႇ၊ ယၢၼ်သူၼမ်ၼႃႇ။ 1881 ၼႆႉ မၼ်းလီၼႃႇ၊ ယႃႇပေၸႂ်ႉ ယႃႇပေၸႂ်ႉလႃးလႃးၼႃႇ။ 1221၊ 1331၊ 1881 ၼႆႉ ယႃႇပေၸႂ်ႉၼေႃႈ၊ မၼ်းလီ။ ၵမ်းၼႆႉ 2772 ၼႃႇ၊ 2772၊ 27 ၵေႃႈဢမ်ႇလီ၊ 72 ၵေႃႈဢမ်ႇလီ၊ 227 ၵေႃႈဢမ်ႇလီ၊ 772 ၵေႃႈဢမ်ႇလီ၊ ဢမ်ႇလီ။ 2772 ၼႆႉ ၽၢၼ်ငိုၼ်းဝႃႈ၊ ၽၢၼ်ငိုၼ်း ၽၢၼ်ငိုၼ်းၼႃႇ၊ ပဵၼ်ၵူၼ်းၽၢၼ်၊ ပဵၼ်ၵူၼ်းႁဵတ်းသင်ၵေႃႈၽၢၼ် ႁဵတ်းသင်ၵေႃႈၽၢၼ်။ ၵမ်ႈၽွင်ႈၼႆႉၵေႃႈ ႁဵၼ်းထိုင်တၵ်ႉၵသူဝ်ႇပုၼ်ႉ၊ ႁဵၼ်းထိုင်ၸၼ်ႉၸွမ်ပုၼ်ႉ၊ ၸၼ်ႉတီႈၶဝ်သုင်ၵႄႈ ၵႄႈ ပေႃးဝႃႈ ႁဵတ်းၵၢၼ်မၢၵ်ႈမီးၵေႃႈ ဢမ်ႇဢွင်ႇ၊ ႁဵတ်းၵၢၼ်မၢၵ်ႈမီးမႃးလႄႈၵေႃႈ ဢမ်ႇဢွင်ႇ၊ ၽၢၼ်ယူႇတိၵ်းတိၵ်း၊ ၼိုင်ႈႁိုင်ၼိုင်ႈၽၢၼ် ၼိုင်ႈႁိုင်ၼိုင်ႈၽၢၼ်ၼႃႇ။ 7227 ၼႆႉ ၽၢၼ်ၼႃႇ၊ ၽၢၼ်ငိုၼ်းၼႃႇ၊ ၽၢၼ်ငိုၼ်းၼႃႇ၊ ယႃႇပေၸႂ်ႉၶႃႈ။ ပေႃႈမႄႈပီႈၼွင်ႉၶဝ် ယႃႇပေၸႂ်ႉ၊ ဢဝ်ပႅတ်ႈႁႂ်ႈၼႃႇ။ ပေႃးမီး 7227 ယႃႇပေၸႂ်ႉ၊ 227 ၵေႃႈဢမ်ႇလီ၊ 772 ၵေႃႈဢမ်ႇလီၼႃႇ၊ 272 ၵေႃႈဢမ်ႇလီ။ 2772 ၼႆႉ မၼ်းဢမ်ႇလီ၊ မၼ်းၽၢၼ်ငိုၼ်း၊ မၼ်းဢမ်ႇမီးငိုၼ်းၼႃႇ၊ ယႃႇပေၸႂ်ႉ၊ ယႃႇပေၸႂ်ႉလႃးလႃးၶႃႈ။ ပေႃးပိူၼ်ႈမႃးပၼ်ၵေႃႈ ယႃႇပေဢဝ်၊ ပေႃးမီးယူႇၵေႃႈ ဢဝ်ပႅတ်ႈႁႂ်ႈ၊ ယႃႇပေၸႂ်ႉၼေႃႈ၊ ယႃႇပေသိူဝ်းလၢႆမၼ်း။ 6776 ၼႃႇ၊ 6776 ဢၼ်ၼႆႉ ပိူၼ်ႈႁွင်ႉဝႃႈ မူၺ်ႉလူင်ၼႆဝႃႇ။ 6776 ပူႇသြႃႇတႆးၶဝ်ဝႃႈ သွၵ်ႉၵျႃႇလႄႈၸၼေႇ၊ သွၵ်ႉၵျႃႇလႄႈၸၼေႇၼႃႇ၊ ဝၼ်းသုၵ်းလႄႈဝၼ်းသဝ်ၼႃႇ၊ မၼ်းပဵၼ်မူၺ်ႉလူင်ၼႃႇ၊ မၼ်းပဵၼ်မူၺ်ႉလူင်။ မူၺ်ႉလူင်ၼႆႉ မီးသင်ၵေႃႈသဵင်ႈဢႃႈ၊ မီးၵႃးၵေႃႈလႆႈၶၢႆ၊ မီးလူတ်ႉၵေႃႈလႆႈၶၢႆ၊ မီးၼႃးၵေႃႈလႆႈၶၢႆ၊ မီးႁိူၼ်းၵေႃႈလႆႈၶၢႆ၊ မီးငိုၼ်းၶမ်းၵေႃႈသဵင်ႈ၊ မီးဢမူၺ်ႇဝႆႉၵေႃႈသဵင်ႈ၊ မီးၽူဝ်မီးမေးၵေႃႈလႆႈၽၢတ်ႇၵၼ်၊ လႆႈယူႇၵေႃႉတီႈၵေႃႉတၢင်း၊ ဢမ်ႇတၼ်းတၢႆၵေႃႈတၢႆ၊ ဢမ်ႇတၼ်းလူႉၵေႃႈလူႉ၊ ဢမ်ႇတၼ်းသုမ်းၵေႃႈသုမ်း ၼႃႇ၊ ဢမ်ႇတၼ်းလီသုမ်းၵေႃႈသုမ်း၊ ဢမ်ႇတၼ်းလႅဝ်ၵေႃႈလႅဝ်ၼႃႇ၊ ပိူၼ်ႈဝႃႈၼၼ်။ ၵႂၢမ်းတႆးပိူၼ်ႈဝႃႈ မူၺ်ႉလူင်ၼႆႉ မူၺ်ႉလူင် မူၺ်ႉၵဝ်ႈၵွင်ၼၼ်ႉၼႃႇ၊ မူၺ်ႉၵဝ်ႈၵွင် မူၺ်ႉၵူႈမဵဝ်းဢႃႈၼႃႇ။ 6776 ၼႆႉ မူၺ်ႉမူတ်းဢႃႈ၊ မူၺ်ႉတၵ်ႉၵမူၺ်ႉဢႃႈ။ 6776 ၼႆႉ ယႃႇပေၸႂ်ႉလႃးလႃးၶႃႈၼႃႇ၊ ယႃႇပေၸႂ်ႉလႃးလႃး 6776 ၼႆႉ။ 667 ၵေႃႈ ဢမ်ႇလီ၊ 776 ၵေႃႈ ဢမ်ႇလီ၊ 766 ၵေႃႈ ဢမ်ႇလီ။ ပေႃးဝႃႈ 7 တင်း 6 ၼႆႉ ၸပ်းၵၼ်ၼႆႉ မၼ်းတိုၼ်းဢမ်ႇလီၼႃႇ၊ မၼ်းဢမ်ႇၸႂ်ႉလႆႈ၊ မၼ်းတိုၼ်းဢမ်ႇလီၼၼ်ႉၶႃႈ။ ယႃႇပေၸႂ်ႉလႃးလႃး၊ မၼ်းပဵၼ်မူၺ်ႉလူင်ၶႃႈဢေႃႈ ၼႃႇ။ မဵဝ်းဢမ်ႇလီၵေႃႈ ယႃႇပေၸႂ်ႉ။ ပေႃးႁဝ်းၵႂႃႇသိုဝ်ႉမၢႆၽူင်းၼႆႉ ႁဝ်းတူၺ်းတင်း 10 တူဝ်၊ တူၺ်းၵူႈတူဝ် ႁႂ်ႈမႅၼ်ႈၵၼ်ၵူႈတူဝ် ၵူႈတူဝ် ၼႃႇ။ ႁဝ်းလွမ်တူၺ်း ႁႂ်ႈမႅၼ်ႈၵၼ်ၵူႈတူဝ် ၵူႈတူဝ်။ တူဝ်လႂ်မီးငိုၼ်း ၼႃႇ ႁႂ်ႈမီးတူဝ်ငိုၼ်းၸွမ်း။ ၼႂ်းမၢႆၽူင်းၼႆႉ ပေႃးႁႃလႆႈၼႆႉ လူဝ်ႇမီးတူဝ်ပႅတ်ႇ ၼႃႇ၊ တူဝ်ပႅတ်ႇ။ သမ်ပတိၸ်ႉသႃႇမိ ၽဵင်ႇၽဵင်ႇ ၽႃႇၽႃႇ ႁႃႁႃ လိုဝ်လိုဝ်။ တူဝ်ပႅတ်ႇၼႆႉ သမ်ပတိၸ်ႉသႃႇမိ ၼႃႇသင်ႇသီႇမူဝ်ႇ မၢၵ်ႈမီးၶႃႈ။ ၸ မႁႃႇတေႇဝႃႇ သပ်ႉပေႇ ယၵ်ႉၶႃႇ ပရႃႇယၼ်ႇတိ ပရူမ်ႇမႃႇ ၸ မႁႃႇတေႇဝႃႇ ဢၽိ တူဝ်ပႅတ်ႇၼႆႉ မၢၵ်ႈမီး မႁႃႇပုၺ်ႇၺေႃး မႁႃႇရႃႇ ၼႃႇၶႃႈၼေႃႈ။ ၽဝၼ်ႇတု မေႇ မိတေႇ ၽႃႇႁု ႁႃႇတိ ပုတ်ႉထမႁႃႇႁု ၼမေႃး ပုတ်ႉထႃႇယ တူဝ်ပႅတ်ႇၼႆႉ မၢၵ်ႈမီး။ ပေႃးၸိူင်ႉၼၼ် ႁဝ်းၵႂႃႇသိုဝ်ႉမၢႆၽူင်းၼႆႉ လူဝ်ႇမီးတူဝ်ပႅတ်ႇ၊ မီးတူဝ်ပႅတ်ႇသွင်တူဝ်ၼႃႇ လီ။ 828 ၼႃႇ၊ 828 မီးငိုၼ်းၼမ်။ 828 ဢမ်ႇၼၼ်ၵေႃႈ 787၊ 878 ၼႃႇ၊ 878 ၸိူဝ်းၼႆႉ မီးငိုၼ်းၼမ်ၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးပေႃႈမႄႈပီႈၼွင်ႉႁဝ်းၶဝ် ၵႂႃႇသိုဝ်ႉမၢႆၽူင်းၼႆႉ လူဝ်ႇတူၺ်းၵူႈတူဝ် ၵူႈတူဝ်၊ တူၺ်းဢၼ်ႁႂ်ႈမႅၼ်ႈၵၼ်၊ တူၺ်းႁႂ်ႈမႅၼ်ႈၵၼ်။ ပေႃးမႅၼ်ႈၵၼ် ပေႃးႁဝ်းမႃးၸႂ်ႉ ႁဝ်းၵေႃႈလွတ်ႈၽေး၊ ႁဝ်းၵေႃႈပဵၼ်သထေး ၼႃႇ၊ ၸႂ်ႉၵေႃႈလွတ်ႈၽေး၊ ၸႂ်ႉယဝ်ႉၵေႃႈပဵၼ်သထေး၊ လႆႈမၢၵ်ႈလႆႈမီး လႆႈၶျၢမ်းသႃႇ လႆႈၵတ်းယဵၼ်၊ ႁဵတ်းၵၢၼ်မၢၵ်ႈမီးၵေႃႈ ၶိုၼ်ႈယႂ်ႇမႂ်ႇသုင်၊ ပဵၼ်ၵူၼ်းမီးငိုၼ်းမီးၶမ်း ၼႃႇ၊ ပဵၼ်ၵူၼ်းမီးသူၼ်မီးၼႃး၊ ပဵၼ်ၵူၼ်းမီးႁိူၼ်းမီးယေး။ ၼႂ်းမၢႆၽူင်းႁဝ်းၼႆႉ ႁႂ်ႈမီးတူဝ်ပႅတ်ႇသွင်တူဝ်၊ ဢၼ်ၼႆႉ မၢၵ်ႈမီးၶႃႈ ၼႃႇ။ ၵူၺ်းၵႃႈ မၼ်း မၢႆၽူင်းၼႆႉ ၵႂႃႇၽၢႆႇလႂ်ၽၢႆႇၼၼ်ႉၵူၺ်း။ ပေႃးသူၸဝ်ႈတိုၵ်ႉပဵၼ်လုၵ်ႈဢွၼ်ႇႁူင်းႁဵၼ်းယူႇၼႆၵေႃႈ ပေႃးၶႂ်ႈႁႂ်ႈႁဵၼ်းပိင်ႇၺႃႇၽၢႆ လႆႈၶိုၼ်ႈႁူင်းႁဵၼ်းၵူႈပီၵူႈပီ လႆႈၶိုၼ်ႈၸၼ်ႉၵူႈပီၵူႈပီ ပိင်ႇၺႃႇၽၢႆ ၺၢၼ်ႇလီ ပိင်ႇၺႃႇလီၼႆႉ ပဵၼ်မဵဝ်းၼိုင်ႈ။ ပေႃးၶႂ်ႈႁႂ်ႈလၢတ်ႈၵႂၢမ်းလႅတ်း လၢတ်ႈၵႂၢမ်းလႅတ်းၼႆ သမ်ႉမဵဝ်းၼိုင်ႈ။ ပေႃးၶႂ်ႈႁႂ်ႈမီးပိင်ႇၺႃႇ မေႃႁေႃးမေႃပျေႃးၼႆ သမ်ႉမဵဝ်းၼိုင်ႈ။ ပေႃးၶႂ်ႈမေႃႁွင်ႉၵႂၢမ်း မေႃႁွင်ႉၵႂၢမ်း ပၢၼ်ၵဝ်ႇပၢၼ်မႂ်ႇၼႆ သမ်ႉမဵဝ်းၼိုင်ႈ။ ပေႃးၶႂ်ႈမေႃဢုပ်ႇမေႃပျၢၵ်ႈၼႆ သမ်ႉမဵဝ်းၼိုင်ႈ။ ပေႃးၶႂ်ႈမဵတ်ႉတႃႇလီၼႆ သမ်ႉမဵဝ်းၼိုင်ႈ။ ပေႃးၶႂ်ႈႁႂ်ႈမီးယႃႇထူးသုင်သုင်ၼႆ သမ်ႉမဵဝ်းၼိုင်ႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၢႆၽူင်းၼႆႉ မၼ်းၵႂႃႇၽၢႆႇလႂ်ၽၢႆႇၼၼ်ႉၵူၺ်း။ ပေႃးဝႃႈ သူၸဝ်ႈတေၵႂႃႇသိုဝ်ႉဢၼ်မႂ်ႇၼႃႇ သိုပ်ႇၽူင်းမႃးႁႃၶႃႈ၊ သိုပ်ႇၽူင်းမႃးထၢမ် ၶႃႈတေလၢတ်ႈပၼ်သူၸဝ်ႈ ႁႂ်ႈသူၸဝ်ႈ လႆႈသိုဝ်ႉမၢႆၽူင်းလီလီၸႂ်ႉၼႃႇ။ ၼႆႉ ထူဝ်းမႃးထၢမ်ၶႃႈ၊ သိုပ်ႇၽူင်းမႃးၼႃႇ။ ပေႃးသူၸဝ်ႈသိုပ်ႇၽူင်းမႃးၼႆႉ ထၢမ်လႆႈၵူႈလွင်ႈ ထၢမ်လႆႈၵူႈမဵဝ်းၶႃႈ။ ၶႃႈယိၼ်းလီ မဵတ်ႉတႃႇ လၢတ်ႈပၼ်သူၸဝ်ႈလႆႈ၊ ဢမ်ႇလႆႈသဵင်ႈငိုၼ်းၶႃႈ၊ ဢမ်ႇလႆႈသဵင်ႈငိုၼ်းသင်။ သူၸဝ်ႈထူဝ်းမႃးထၢမ် သူၸဝ်ႈတေလႆႈ ၸႂ်ႉမၢႆၽူင်းဢၼ်လီလီ ၼႃႇ၊ ၸႂ်ႉမၢႆၽူင်းၸႃႉလီ၊ ၸႂ်ႉဢဝ်ႁႂ်ႈမီးငိုၼ်းမီးၶမ်းၼမ်ၼမ်၊ ၵႂႃႇလႂ်ၵေႃႈႁႂ်ႈလွတ်ႈၽေးၼႆၶႃႈၼေႃႈ။ ၼႃႇ ထူဝ်းမႃးထၢမ်ၶႃႈ၊ ထူဝ်းမႃးထၢမ်လႆႈတႃႇသေႇၶႃႈၼေႃႈ။ ၵမ်းၼႆႉထႅင်ႈ တၢင်းတႆးၵေႃႈ ထူဝ်းမႃးထၢမ်ဝႃႈ ၵိူတ်ႇဝၼ်းသဝ် တေဢဝ်မႆႉသင်ႁဵတ်းၽြႃးၼႆၼေႃႈ။ ပေႃးၵိူတ်ႇဝၼ်းသဝ်ၼႆႉ ဢဝ်မႆႉမၢၵ်ႇတီးၶႃႈ၊ ဢဝ်မႆႉမၢၵ်ႇတီး မႆႉတီးၼႆႉ ပိူၼ်ႈႁွင်ႉမႆႉတီး မႆႉမၢၵ်ႇတီးၼႆႉၵေႃႈလႆႈ မၢၵ်ႇၶွင်ႁဝ်းၵိၼ်ၼၼ်ႉ ဢဝ်မႆႉမၢၵ်ႇတီးႁဵတ်းၽြႃးၵူဝ်းၵႆႇၶႃႈ။ ၵူၼ်းၵိူတ်ႇဝၼ်းသဝ် ဢဝ်မႆႉမၢၵ်ႇတီးၶႃႈၼႃႇ။ တီႈထူဝ်းမႃးထၢမ်ၼႃႇ ဝႃႈၵိူတ်ႇဝၼ်းသဝ်ၼႆႉ တေလႆႈဢဝ်မႆႉသင်ႁဵတ်းၽြႃးၵူဝ်းၵႆႇၶႃႈၼႆၼေႃႈ။ ၵူဝ်းၵႆႇၽြႃး ၵေႃႈဢဝ်မႆႉမၢၵ်ႇတီးၼၼ်ႉၶႃႈ။ မႆႉမၢၵ်ႇတီးၼႆႉလီၶႃႈ မႅၼ်ႈၸွမ်းဝၼ်းၸဝ်ႈၵဝ်ႇ။ တႆးႁဝ်းၼႆႉပဵၼ် တႆးၼႆႉပဵၼ်ဝၼ်းသဝ်ၶႃႈ။ တႆးၼႆႉပဵၼ်ဝၼ်းသဝ်။ ၼၢမ်ႇတႆးႁဝ်းတႄႉတႄႉ ပဵၼ်မႆႉမၢၵ်ႇတီးၼၼ်ႉၼႃႇ။ ဢဝ်မႆႉမၢၵ်ႇတီးႁဵတ်းၽြႃးၵူဝ်းၵႆႇၶႃႈ။ တႆးႁဝ်းၼႆႉပဵၼ်ဝၼ်းသဝ် တႆးႁဝ်းဢမ်ႇၸႂ်ႈဝၼ်းၸၼ်ၼႃႇ။ တႆးႁဝ်းၼႆႉပဵၼ်ဝၼ်းသဝ်ၼႃႇ။ ႁဝ်းၶႃႈၼႆႉ တႆးၼႆႉ တထၼ ပဵၼ်တႆးၼႆႉ တႆးၼႆႉပဵၼ်ဝၼ်းသဝ်ၶႃႈ။ ႁဝ်းၶႃႈၼႆႉ ၼၢမ်ႇႁဝ်းၶႃႈၵေႃႈပဵၼ်မၢၵ်ႇတီးၼၼ်ႉၵမ်းလဵဝ် တူၼ်ႈမႆႉမၢၵ်ႇတီးၼႃႇ။ ပေႃးပဵၼ်တူဝ်ဢၼ်မီးၸႂ်ၼႆႉၵေႃႈ ပဵၼ်ၼၵႃးၼၼ်ႉၶႃႈၼႃႇၼေႃႈ ၼၵႃး။ ၼႆႉၼၢမ်ႇတႆးႁဝ်းၶႃႈၼႆႉ ၼၢမ်ႇတႆးႁဝ်းတႄႉတႄႉၶႃႈၼႆႉ။ ဢၼ်ပိူၼ်ႈဝႃႈ တႆးၶႆးသိူဝ်ၶိူဝ်းသၢင်ၼၼ်ႉၼၼ်ႉ သိူဝ်ၼၼ်ႉ ပွင်ႇဝႃႈ ႁတ်းႁၢၼ်ၵူၺ်း။ ႁႂ်ႈႁဝ်းမီးၸႂ်ႁတ်းႁၢၼ်မိူၼ်သိူဝ်၊ ႁႂ်ႈႁဝ်းမီးၸႂ်ငၢၼ်မိူၼ်သိူဝ် ႁတ်းႁၢၼ်မိူၼ်သိူဝ်ၼႆၵူၺ်း။ တၢင်းႁတ်းႁၢၼ်ႁႂ်ႈမိူၼ်သိူဝ် ဢဝ်ပဵၼ်တူဝ်တီႈႁတ်းႁၢၼ်ၼႃႇ ႁတ်းႁၢၼ်မိူၼ်သိူဝ်ၼႆၵူၺ်း။ တႆးႁဝ်းဢမ်ႇၸႂ်ႈၶိူဝ်းသိူဝ်၊ တႆးၼႆႉပဵၼ်ၼၵႃးၼၼ်ႉၼႃႇ၊ တႆးႁဝ်းပဵၼ်ၼၢမ်ႇၼၵႃးၼၼ်ႉၼႃႇ။ ၼၵႃးၼႆႉပဵၼ်တႆးၼႃႇ။ တႆးၵေႃႉႁဝ်းၵိူတ်ႇဝၼ်းသဝ် ဢဝ်မႆႉသင်ႁဵတ်းၽြႃး ဢၼ်ထၢမ်မႃးၼၼ်ႉ ပေႃးၵိူတ်ႇဝၼ်းသဝ်ၼႆႉ ဢဝ်မႆႉမၢၵ်ႇတီးၶႃႈၼေႃႈ၊ မႆႉတီးၼႆႉ ႁဵတ်းၽြႃးၵူဝ်းၵႆႇၶႃႈၼႃႇ။ ၵေႃႈဢဝ်မႆႉမၢၵ်ႇတီး ၸူးပိူၼ်ႈၶႅၵ်ႇၶႅၵ်ႇထၢင်ႇၽြႃး ႁႂ်ႈၵူဝ်းၵႆႇၶႃႈၼေႃႈ။ လီၶႃႈ လီၵူႈမဵဝ်းၶႃႈ။ ဢေႃႈၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၵူႈၵေႃႉၵူႈၵူၼ်း။ မႃးတွၼ်ႈမၢႆၽူင်းလွတ်ႈၽေး မၢႆၽူင်းလွတ်ႈၽေး ၵႂႃႇတၢင်းလႂ်ၵေႃႈလွတ်ႈၽေးၶႃႈ၊ ယူႇတီႈလႂ်ၵေႃႈလွတ်ႈၽေးၶႃႈ။ မၢႆၽူင်းမိူဝ်ႈၼႆႉ ပေႃႈမႄႈပီႈၼွင်ႉႁဝ်း တႅမ်ႈဝႆႉ တႅမ်ႈဝႆႉႁေၵေႃႈ ပေႃးလႆႈၵႂႃႇၼႂ်းမိူင်းလူင် ပေႃးလႆႈၵႂႃႇၼႂ်းဝဵင်းလူင်မိူဝ်ႈလႂ်ၵေႃႈ ၵေႃႈလိူၵ်ႈသိုဝ်ႉမႃးၼႃႇ မႃးၸႂ်ႉ ၸႂ်ႉဢၼ်လီၶႃႈ၊ ဢၼ်တီႈဢမ်ႇလီ ယႃႇပေၸႂ်ႉ။ ပေႃးႁဝ်းလႆႈသိုဝ်ႉဝႆႉႁိုင်ယဝ်ႉၼႆ ၵမ်ႈၽွင်ႈဝႃႈ သိူဝ်းလၢႆၼႃႇ ပိူၼ်ႈႁူႉၸၵ်းၼမ်ယဝ်ႉၼႆ ပိူၼ်ႈဢမ်ႇလီဝႃႈ။ ႁဝ်းလူဝ်ႇႁၵ်ႉတူဝ်ၸႂ်ႁဝ်းဢေႃႈ၊ ႁဝ်းလူဝ်ႇႁၵ်ႉတူဝ်ႁၵ်ႉၸႂ်ႁဝ်းဢေႃႈ။ တူဝ်ၸႂ်ႁဝ်းၼႆႉ မီးၵႃႈၶၼ်လိူဝ်ၼၼ်ႉ။ ႁဝ်းလူဝ်ႇလုမ်းလႃးတူဝ်ၸႂ်ႁဝ်း ႁႂ်ႈႁဝ်းယူႇလီၵိၼ်ဝၢၼ် ႁႂ်ႈႁဝ်းလွတ်ႈၽေး ႁႂ်ႈႁဝ်းမီးငိုၼ်းမီးၶမ်းၼမ်။ ႁဝ်းလူဝ်ႇၸႂ်ႉမၢႆၽူင်းၸႃႉလီ၊ ႁဝ်းလူဝ်ႇၸႂ်ႉမၢႆၽူင်းဢၼ်မီးငိုၼ်း၊ လူဝ်ႇၸႂ်ႉမၢႆၽူင်းဢၼ်လီၶႃႈၼႃႇ။ လီၵေႃႈလီ ႁႂ်ႈလွတ်ႈၽေးၸွမ်းၼႃႇ၊ ၵႂႃႇလႂ်ၵေႃႈႁႂ်ႈလွတ်ႈၽေး ယူႇတီႈလႂ်ၵေႃႈႁႂ်ႈလွတ်ႈၽေးၶႃႈၼေႃႈ။ ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ သင်ဝႃႈဢၼ်လႂ်ဢမ်ႇပွင်ႇၸႂ်ၵေႃႈ သိုပ်ႇၽူင်းမႃး သိုပ်ႇသၢႆမႃးၶႃႈၼေႃႈ၊ ဢုပ်ႇလႆႈတႃႇသေႇၶႃႈ။ ၶႃႈ ၶႃႈ ယိၼ်းလီ မဵတ်ႉတႃႇ တေလၢတ်ႈပၼ်သူၸဝ်ႈၶႃႈ။ ႁၵ်ႉၵၼ်ၼမ်ၼမ်ၶႃႈ၊ ႁၵ်ႉၵၼ်ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။